သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇၸႂ်လိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ တွင်ႈတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်းၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ထႅင်ႈၵမ်းၼိုင်ႈၼႆၶႃႈဢေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ်ၶႃႈ တီႈႁွင်ႈပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်းၼႆၶႃႈဢေႃႈ။ တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း ၶၢဝ်းယၢမ်း 3 မူင်း 18 မိၼိတ်ႉ ၶၢဝ်းယၢမ်းတၢင်းမိူင်းၸိုင်ႈထႆးၼႆၶႃႈၼေႃႈ။ မိူဝ်ႈၼႆႉ မႃးႁူပ်ႉမႃးထူပ်းၵၼ် ပဵၼ်ၼႂ်းဝၼ်းထီႉ 21 လိူၼ်ထူၼ်ႈ 8 လိူၼ်ဢေႃးၵၢတ်ႉ ပီ 2026 ၼႆၶႃႈ။ ပီတႆးႁဝ်းၶႃႈတႄႉၵေႃႈ 2120 ၼီႈ လိူၼ် 9 မႂ်ႇ 8 ၶမ်ႈ တီႈၼႂ်းဝၼ်းသုၵ်းၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁူပ်ႉထူပ်းၵၼ် တွၼ်ႈဝၢႆးဝၼ်း မိူဝ်ႈၼႆႉၵေႃႈ ၾူၼ်တူၵ်းၶႅမ်ႉလီတင်းဝၼ်းၶႃႈၼေႃႈ။ ယၢမ်းတေႃႈလဵဝ်ၵေႃႈ တိုၵ်ႉတူၵ်းဝႆႉယူႇၼႆၶႃႈၼႃႇ။ တွၼ်ႈတႃႇမိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းဢဝ်မႃး ၶၢဝ်ႇငၢဝ်းလၢႆလၢႆလွင်ႈၼႆၶႃႈ တေမႃးၾၢၵ်ႇပၼ် ပီႈၼွင်ႉႁဝ်းၶႃႈ ၸိူဝ်းၶဝ်ႈမႃးငိၼ်းထွမ်ႇ လႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ယူႇတီႈလႂ်သေ ၶဝ်ႈမႃးပၼ်ႁႅင်း ယၵ်ႉယဵမ်ႈတူၺ်းဝႆႉယူႇၼႆ တွင်ႈတၵ်ႉမႃးလႆႈ တီႈၼႂ်းၶွမ်းမႅၼ်ႉၼႆၶႃႈဢေႃႈ။ ၸဵမ်ဢဝ် လွင်ႈၶၢဝ်ႇငၢဝ်း ၵူႈဢၼ်ၵူႈလွင်ႈ ဢုပ်ႇဢူဝ်းမႃးလႆႈၼႆၶႃႈ။ သင်ဝႃႈထွမ်ႇၶၢဝ်ႇယဝ်ႉၵႂႃႇ ႁဝ်းၶႃႈမႃးဢုပ်ႇဢူဝ်း မိုတ်ႈၵိုဝ်းၸမ်ၸႂ်ၵၼ်လႆႈၼႆၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ တေဢွၼ်ၵူႈၵေႃႉမႃးထွမ်ႇၶၢဝ်ႇဢွၼ်တၢင်းၼႆၶႃႈ။ တေပဵၼ်လွင်ႈတၢင်းတၢင်ႉယၢၼ်းၼႆၶႃႈဢေႃႈ။ ပူၼ်ႉမႃးလၢႆဝၼ်းၼႆႉ တီႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇ ၵူၼ်းၸၢႆးသွင်ၵေႃႉ ဢၢၼ်းႁိမ်ဢဝ်ၵႃးသေ ႁေႃႈပၢႆႈလႄႈ ပဵၼ်လွင်ႈပိုတ်းယိုဝ်းၵၼ်။ ၵူၼ်းၸၢႆးၵေႃႉၼိုင်ႈ မၢတ်ႇၸဵပ်း လႆႈႁၢမ်သူင်ႇႁူင်းယႃလႃႈသဵဝ်ႈဝႆႉၼႆၶႃႈ။ ၼႂ်းဝၼ်းထီႉ 17 လိူၼ်ဢေႃးၵၢတ်ႉ ၶၢဝ်းၵၢင်ၶမ်ႈ မွၵ်ႈ 8 မူင်းၼႆႉ သဵင်ၵွင်ႈလၼ်ႇဢွၵ်ႇမႃး ၼိူဝ်သဵၼ်ႈတၢင်းလူင် ႁိမ်းႁူင်းႁဵၼ်းၸၼ်ႉသုင်မၢႆ 1 ၼႂ်းပွၵ်ႉ 4 ဝဵင်းတၢင်ႉယၢၼ်း။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ တၼ်းငိၼ်းသဵင်ၵွင်ႈယူႇသၢမ်ၵမ်း။ ၵူၼ်းၸၢႆးသွင်ၵေႃႉ ယိပ်းၵွင်ႈသေ မႃးယိုဝ်းၵူၼ်းၸၢႆးၵေႃႉၼိုင်ႈ။ ၵေႃႉၺႃးယိုဝ်းၼၼ်ႉ မၢတ်ႇၸဵပ်းတီႈတိၼ်ႁၢဝ်ႈႁႅင်း လုၵ်ႉတီႈႁူင်းယႃတၢင်ႉယၢၼ်းသေ သိုပ်ႇသူင်ႇၵႂႃႇယူတ်းယႃဝႆႉတီႈႁူင်းယႃလႃႈသဵဝ်ႈၼႆၶႃႈဢေႃႈ။ ၵူၼ်းၸၢႆးသွင်ၵေႃႉ ဢၼ်မႃးယိုဝ်းၼၼ်ႉ ပဵၼ်ၽႂ်ၸုမ်းလႂ် ပႆႇမီးၽႂ်ယိုၼ်ယၼ်။ ဝဵင်းတၢင်ႉယၢၼ်းၼႆႉ ပလိၵ်ႈသိုၵ်းမၢၼ်ႈ ၵုမ်းၵမ်ၸတ်းၵၢၼ်ၽွင်းငမ်းဝႆႉ။ လိူဝ်ၼၼ်ႉ တေမီးဝႆႉပႃးထႅင်ႈ တပ်ႉသိုၵ်းတႆး SSPP လႄႈ သိုၵ်းဝႃႉ UWSA ၵေႃႈ တူင်ႉၼိုင်ယူႇသဝ်းဝႆႉ ဝႃႈၼႆၶႃႈ။ လုၵ်ႈဢွၼ်ႇၼႂ်းၸႄႈဝဵင်းၾၢႆၶုၼ် ပဵၼ်တွင်ႉႁႄႈၶူမ်းၵၢႆး ဢမ်ႇယူႇလီၵၼ်ၼမ်ႁႅင်း။ လုၵ်ႈဢွၼ်ႇလႄႈၵူၼ်းဝၢၼ်ႈ ၵသူးပႃႇ ဢၼ်မီးၾၢႆႇတူၵ်းဝဵင်းၾၢႆၶုၼ် လႅၼ်လိၼ်တႆးယၢင်းလႅင်ၼၼ်ႉ ပဵၼ်တွင်ႉႁႄႈၶူမ်းၵၢႆး ဢမ်ႇယူႇလီၵၼ်ၼမ်ႁႅင်း လူဝ်ႇတၢင်းၸွႆႈထႅမ် တႃႇယူတ်းယႃတူဝ်ၼႆၶႃႈဢေႃႈ။ တႄႇႁူဝ်လိူၼ်ဢေႃးၵၢတ်ႉ လိူၼ်ထူၼ်ႈ 8 ၼႆႉမႃး လုၵ်ႈဢွၼ်ႇတင်းၵူၼ်းလူင် 130 ပၢႆ တီႈဝၢၼ်ႈၵသူးပႃႇ ဢွၼ်ၵၼ်ပဵၼ်တၢင်းပဵၼ်ၶႆႈဝတ်းယႂ်ႇ ၶူမ်းၵၢႆးလႄႈ တွင်ႉႁႄႈတွင်ႉၵႂႃႇ။ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ဢၼ်ၸပ်းတၢင်းပဵၼ်ဝႆႉၼႆႉ ၵမ်ႈၼမ်ပဵၼ်လုၵ်ႈဢွၼ်ႇ မၢင်ႁိူၼ်းဢမ်ႇယူႇလီၵၼ်တင်းႁိူၼ်း ဢမ်ႇၸၢင်ႈၵႂႃႇၼႄတီႈႁူင်းယႃ ယွၼ်ႉသဵၼ်ႈတၢင်းၵႂႃႇမႃးၵေႃႈဢမ်ႇလီ လူဝ်ႇၵႃးၼမ်ႉမၼ်းၸၢၵ်ႈထႅင်ႈ ဝႃႈၼႆၶႃႈဢေႃႈ။ ၵူၼ်းဝၢၼ်ႈၼႂ်းပိုၼ်ႉတီႈၼၼ်ႉ ဢမ်ႇယူႇလီၵၼ်မႃးႁိုင်ၸမ်လိူၼ်ယဝ်ႉ မၢင်ၵေႃႉထိုင်တီႈတွင်ႉႁႄႈတွင်ႉၵႂႃႇပႃးလိူတ်ႈၸွမ်း။ ဝၢၼ်ႈၵသူးပႃႇၼႆႉ မီးၾၢႆႇတူၵ်းဝဵင်းၾၢႆၶုၼ်သေ ၵမ်ႈၼမ်ပဵၼ်ၸၢဝ်းၵယၢၼ်းယူႇသဝ်းဝႆႉၼႆၶႃႈဢေႃႈ။ မိူၼ်ၼႆ ၵူၼ်းပိုၼ်ႉတီႈလႄႈ ၵူၼ်းပၢႆႈၽေးသိုၵ်း တီႈဝၢၼ်ႈမႄႈၶုၼ်ၸၢၼ်း ႁူဝ်ၵူၼ်း 160 ပၢႆၼၼ်ႉ ၸပ်းတၢင်းပဵၼ်ၶႆႈဝတ်းယႂ်ႇ လူဝ်ႇတၢင်းၸွႆႈထႅမ် တႃႇယူတ်းယႃတူဝ်မိူၼ်ၵၼ်ၼႆၶႃႈဢေႃႈ။ ၼင်ႇႁိုဝ်တေဢမ်ႇၸပ်းတၢင်းပဵၼ်ၶႆႈဝတ်းယႂ်ႇ တွင်ႉၵႂႃႇတွင်ႉႁႄႈၼၼ်ႉ ၽူႈႁူႉမေႃၾၢႆႇပၢႆးယူႇလီၶဝ်တႄႉ တိုၵ်းသူၼ်းလၢတ်ႈဝႆႉဝႃႈ ၼင်ႇႁိုဝ်တေဢမ်ႇၺႃးယုင်းၶူပ်းၼၼ်ႉ ႁႂ်ႈၵၢင်သုတ်းၼွၼ်း ႁႂ်ႈႁဵတ်းလွင်ႈမူတ်းသႂ် ၸွမ်းႁိမ်းႁွမ်းႁိူၼ်းယေးယူႇသဝ်း။ သင်ဝႃႈၼမ်ႉၵိၼ်ၼမ်ႉၸႂ်ႉဢမ်ႇၸိုၼ်ႈသႂ်ၵေႃႈ ၸၢင်ႈပဵၼ်တၢင်းပဵၼ်တွင်ႉႁႄႈတွင်ႉၵႂႃႇလႄႈ ႁႂ်ႈၾၢင်ႉပႃး လွင်ႈၸႂ်ႉတိုဝ်းၼမ်ႉ ၼႂ်းၽွင်းၶၢဝ်းၾူၼ် ၸိူင်ႉၼင်ႇၼႆ ဝႃႈၼႆၶႃႈ။ ႁွင်ႈၵၢၼ်သိုဝ်ႇ တပ်ႉသိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇမႃးဝႃႈ လႆႈၵူတ်ႇထတ်းတီႉၺွပ်းလႆႈ ၵူၼ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၸႃးၽႅၼ်ႉ ၸၢဝ်းၶႄႇ 20 ပၢႆ ၼႂ်းၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 လိူၼ်ဢေႃးၵၢတ်ႉၼၼ်ႉ ၸဝ်ႈၼႃႈတီႈၶဝ် ၵူတ်ႇထတ်းတီႉၺွပ်း ၸုမ်းၸႃးၽႅၼ်ႉ ဢၼ်ပၵ်းသဝ်းယူႇဝႆႉ ၾၢႆႇႁွင်ႇဝၢၼ်ႈၽုၺ်း တီႈၼိုင်ႈ၊ ၸဵင်ႇႁွင်ႇဝၼ်းဢွၵ်ႇ ဝၢၼ်ႈပုင်ႇလူင် တီႈၼိုင်ႈလႄႈ ၸုမ်းဢၼ်ပၵ်းသဝ်းဝႆႉ ၾၢႆႇႁွင်ႇဝၢၼ်ႈပုင်ႇလူင် တီႈၼိုင်ႈ ပဵၼ်ၼႂ်းၸႄႈဝဵင်းၵေးသီးၼႆၶႃႈ။ တီႉၺွပ်းလႆႈဝႆႉ ႁူမ်ႈသဵင်ႈ 23 ၵေႃႉ ပဵၼ်ၸၢဝ်းၶႄႇ တီႉလႆႈပႃးၶိူင်ႈၸႂ်ႉတိုဝ်း ၼႂ်းၵၢၼ်ယွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ မိူၼ်ၼင်ႇ ၶွမ်ႇပိဝ်ႇတႃႇ Starlink ၾူၼ်း ထႅပ်ႉလႅတ်ႉ ၶိူင်ႈဝၢႆႇၾၢႆႇ ၶိူင်ႈၼပ်ႉငိုၼ်း ၶိူင်ႈၸၢၵ်ႈၾႆး ၸဵမ်ၸိူဝ်းၼႆႉ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 10 ပူၼ်ႉမႃးၼႆႉၵေႃႈ ၸဝ်ႈၼႃႈတီႈ ၵူတ်ႇထတ်းတီႉၺွပ်းလႆႈ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ပဵၼ်ၸၢဝ်းၶႄႇ 34 ၵေႃႉ တီႈၼႂ်းၸႄႈဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း။ ၵမ်ႈၽွင်ႈ ဢမ်ႇမီးဝတ်းဝႂ်သင်သေ မူၵ်းသေႃႉယူႇသဝ်းၸွမ်းဝႆႉ ၼႆၶႃႈဢေႃႈ။ မိူၼ်ၼႆ ပူၼ်ႉမႃးလၢႆဝၼ်းၼႆႉၵူၺ်း ၸဝ်ႈၼႃႈတီႈၶဝ် ၵူတ်ႇထတ်းၽဵဝ်ႈလၢင်ႉ ၸုမ်းၸႃးၽႅၼ်ႉတီႈ 105 လၵ်း ၼႂ်းၸႄႈဝဵင်းမူႇၸေႊ လႅၼ်လိၼ်တႆးၶႄႇ။ ယၢမ်းလဵဝ် ၸုမ်းၸႃးၽႅၼ်ႉၸိူဝ်းၼၼ်ႉ ႁၢင်ႈႁႅၼ်းၶၢႆႉဢွင်ႈတီႈထႅင်ႈယဝ်ႉ ဝႃႈၼႆၶႃႈ။ ပျီႇတူႉၸိတ်ႉ တီႉၺွပ်းၵူၼ်းမိူင်းသေ လွၵ်ႇငိုတ်ႈယွၼ်းငိုၼ်း ၼပ်ႉႁူဝ်သိပ်းသႅၼ်။ ၵူၼ်းၸၢႆးသွင်ၵေႃႉ ယူႇၼႂ်းၸႄႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ၺႃးၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢၼ်ယူႇတႂ်ႈသိုၵ်းမၢၼ်ႈယိုတ်းမိူင်း လွၵ်ႇငိုတ်ႈယွၼ်းၵိၼ်ငိုၼ်း ၼပ်ႉႁူဝ်သိပ်းသႅၼ်ပျႃး ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇႁႅင်း ၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 လိူၼ်ဢေႃးၵၢတ်ႉ ယၢမ်းၵၢင်ၼႂ် 9 မူင်း ၵူၼ်းၸၢႆးသွင်ၵေႃႉ ပဵၼ်ၵူၼ်းႁဵတ်းၵၢၼ်ၵေႃႇသၢင်ႈႁိူၼ်း ၺႃးၸုမ်းသိုၵ်းပဢူဝ်း ႁႄႉၵူတ်ႇထတ်း တီႈတၢင်းၶဝ်ႈဝၢၼ်ႈသလႄး ၸႄႈဝဵင်းတူၼ်ႈတီး။ ပျီႇတူႉၸိတ်ႉၼႄၶေႃႈဢၢင်ႈဝႃႈ ၼႂ်းၾူၼ်းၶႃသွင်ၵေႃႉၼၼ်ႉ ထူပ်းႁၼ်ၵဵမ်းဢွၼ်ႊလၢႆႊၼႆသေ တီႉၺွပ်းယွၼ်းငိုၼ်း 30 သႅၼ်ပျႃး၊ သင်ဢမ်ႇပၼ်လႆႈ တေသူင်ႇၵႂႃႇၽိုၵ်းၵၢၼ်သိုၵ်းၼႆသေ လွၵ်ႇငိုတ်ႈပႃးထႅင်ႈ ၼင်ႇၼႆၶႃႈဢေႃႈ။ ၵူၼ်းၸၢႆးသွင်ၵေႃႉၼၼ်ႉၵေႃႈ လႆႈၵပ်းသိုပ်ႇယွၼ်းတၢင်းၸွႆႈထႅမ် တီႈၸဝ်ႈၵၢၼ်ပေႃႈလဵင်ႉသေ ပၼ်ငိုၼ်း 70,000 ယဝ်ႉ ၸင်ႇပွႆႇလွတ်ႈတူဝ်မႃးၶိုၼ်း ၼႆၶႃႈ။ ဢိင်လိူဝ်ၼွၵ်ႈၼႆႉ ၵူၼ်းပိုၼ်ႉတီႈတူၼ်ႈတီးၵေႃႉၼိုင်ႈတႄႉ ထတ်းသၢင်လၢတ်ႈဝႃႈ တီႈတႄႉမၼ်း ပျီႇတူႉၸိတ်ႉၶဝ် ဢမ်ႇမီးသုၼ်ႇတီႉၺွပ်း၊ မိူဝ်ႈလဵဝ်ၼႆႉ ပဵၼ်လွင်ႈတင်ႈၸႂ်ၶႂ်ႈယွၼ်းၵိၼ်ငိုၼ်းၵူၼ်းမိူင်းၵူၺ်း ဝႃႈၼႆၶႃႈဢေႃႈ။ ယၢမ်းလဵဝ် ၼႂ်းၸႄႈဝဵင်းပၢင်လႃး ၵၢတ်ႇလေႃႉ ဢွင်ႇပၢၼ်း ယွင်ႁူၺ်ႈ သူၺ်ႇၺွင်ႇ လႄႈ ဢေးတႃႇယႃႇ တူၼ်ႈတီးၸိူဝ်းၼႆႉ ပလိၵ်ႈသိုၵ်းမၢၼ်ႈ တေၵႆႉၵူတ်ႇထတ်းၵူၼ်းလဵၼ်ႈၵဵမ်းဢွၼ်ႊလၢႆႊ သလွတ်ႉၵဵမ်း လႄႈ လႅၼ်ႈယႃၾႆးၾႃႉ၊ သင်ထူပ်းႁၼ်ၼႆ ၺႃးတီႉၺွပ်းဢဝ်လိူင်ႈ ၼႆၶႃႈဢေႃႈ။ ၵူၺ်းၵႃႈ ၼႂ်းတူင်ႇဝူင်းလုၵ်ႈႁဵၼ်းလုၵ်ႈဢွၼ်ႇ ၸဵမ်ယိင်းၸဵမ်ၸၢႆး ၵဵမ်းဢွၼ်ႊလၢႆႊ လႄႈ လႅၼ်ႈယႃၾႆးၾႃႉၸိူဝ်းၼႆႉ ၸွတ်ႇၽႄႈၼမ်လိူင်ႇႁႅင်း။ လွင်ႈၼၼ်ႉသမ်ႉ ပလိၵ်ႈမၢၼ်ႈ ဢမ်ႇၵႄႈလိတ်ႈပၼ်လႆႈႁႂ်ႈထိုင်တီႈ ဝႃႈၼႆၶႃႈ။ ဝၼ်းထီႉ 21 လိူၼ်ဢေႃးၵၢတ်ႉ မိူဝ်ႈၼႆႉ ၵၢင်ၼႂ်ၸဝ်ႉ ယွၼ်ႉၾူၼ်တူၵ်းၼမ်ႁႅင်း လႄႈ ၼမ်ႉႁူၺ်ႈၼမ်ႉလွႆ လႆၶဝ်ႈၼႂ်းဝဵင်းမႄႈသွတ်ႇ ၾင်ႇထႆး ထူမ်ႈပႃးၼႂ်းၵၢတ်ႇၼႂ်းပွၵ်ႉၼႂ်းယွမ်ႇ လႄႈ ႁိူၼ်းယေးၵူၼ်းမိူင်း ၼမ်ႉၵိုင်ႉၵၢင်ႉ လႆၶဝ်ႈဝႆးၼႃႇလႄႈ ၵမ်ႈၽွင်ႈ ဢမ်ႇတၼ်းဢဝ်ၶူဝ်းၶွင်ၼႂ်းႁိူၼ်းယေးသင်၊ ၶူဝ်းၶွင်တၢင်းၶၢႆၼႂ်းၵၢတ်ႇၵေႃႈ လႆလွင်ႈၸွမ်းၼမ်ႉၵႂႃႇတင်းၼမ် ဝႃႈၼႆၶႃႈ။ မိူၼ်ၼင်ႇတီႈဝဵင်းမျႃႉဝတီႇ ၾင်ႇမိူင်းမၢၼ်ႈၵေႃႈ ၼမ်ႉၵိုင်ႉၵၢင်ႉၼွင်းထူမ်ႈ လႆၶဝ်ႈၼႂ်းဝဵင်း ၼႂ်းပွၵ်ႉၼႂ်းယွမ်ႇ တီႈၶူင်တီႈတႅမ်ႇ တေႃႇထိုင်ၶၢဝ်းၵၢင်ဝၼ်းတဵင်ႈၼႆႉ ၼမ်ႉသွင်ယၢင်း တွင်ႇယိၼ်းမိတ်ႈ တိုၵ်ႉၼွင်းၶိုၼ်ႈယူႇ ဝႃႈၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈ လႆႈပိုၼ်ၽၢဝ်ႇတိုၵ်းသူၼ်းၵူၼ်းမိူင်းဝႆႉဝႃႈ ၸိူဝ်းယူႇသဝ်းတီႈတႅမ်ႇ ဢွင်ႈတီႈၼမ်ႉၸၢင်ႈၼွင်းၶိုၼ်ႈၼၼ်ႉ ႁႂ်ႈၶၢႆႉၶူဝ်းၶွင်ဝႆႉတီႈသုင်၊ လူတ်ႉၵႃးၸိူဝ်းၼႆႉၵေႃႈ ႁႂ်ႈဢဝ်ဝႆႉတီႈသုင်ၼိူဝ်ၵွင်းၼႆၶႃႈ။ ၾၢႆႇပႂ်ႉတူၺ်းၾိင်ႈၾႃႉရႃႇသီႇမိူင်းထႆးတႄႉ ပိုၼ်ၽၢဝ်ႇဝႆႉဝႃႈ တေႃႇထိုင်မိူဝ်ႈၽုၵ်ႈ ဝၼ်းထီႉ 22 ၵၢင်ၼႂ် ၾူၼ်ၸၢင်ႈတူၵ်းဢမ်ႇထၢတ်ႇ ၼႂ်းပိုၼ်ႉတီႈ ၸႄႈတွၼ်ႈမႄႈႁွင်ႈသွၼ်၊ ၵဵင်းမႂ်ႇ၊ ၵဵင်းႁၢႆး၊ လမ်းပုၼ်း၊ ၼၢၼ်ႈ လႄႈ ၽြႄႈ ၼႆၶႃႈဢေႃႈ။ မိူၼ်ၼင်ႇ ၼႂ်းပိုၼ်ႉတီႈ ၸႄႈတွၼ်ႈလမ်းပၢင်း၊ သုၶူဝ်ထႆး၊ တၢၵ်ႇ ဢိၵ်ႇထႅင်ႈလၢႆလၢႆပိုၼ်ႉတီႈၵေႃႈ ၾူၼ်ၸၢင်ႈတူၵ်း ႁႃႇယႂ်ႇႁႅင်းမိူၼ်ၵၼ်ၼႆၶႃႈ။ ၵွပ်ႈၼႆလႄႈ ၸဝ်ႈသူၼ်ၸဝ်ႈၼႃး လႄႈ ၵူၼ်းမိူင်း ၸိူဝ်းတေၵႂႃႇတႃႈပႆတၢင်းၼၼ်ႉ ႁႂ်ႈဢွၼ်ၵၼ်ပႂ်ႉတူၺ်း ၶၢဝ်ႇငၢဝ်းၾူၼ်လူမ်းယူႇတႃႇသေႇ တႃႇလွတ်ႈၽေး ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်း တွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉ ၶၢဝ်ႇၼႂ်းမိူင်းတႆး မိူင်းႁူမ်ႈတုမ်မၢၼ်ႈ ဢိၵ်ႇပႃးမိူင်းႁိမ်းႁွမ်း မိူၼ်ၸိူင်ႉၼင်ႇမိူင်းထႆး ၸဵမ်ၸိူဝ်းၼႆႉၶႃႈၼေႃႈ ဢဝ်မႃးႁၢႆးငၢၼ်း ၾၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈ လႆႈထွမ်ႇၵႂႃႇၸွမ်းၵၼ်ၼႆၶႃႈဢေႃႈ။ သင်ၸိူဝ်ႉဝႃႈ မီးဢၼ်ၶႂ်ႈထွမ်ႇၶႂ်ႈငိၼ်းလႄႈ ဢမ်ႇပႆႇလႆႈငိၼ်းမႅၼ်ႈၼႆ ယွၼ်းႁႂ်ႈသိုပ်ႇပႂ်ႉပၼ်ႁႅင်း လၢႆးၵၢၼ်ၶၢဝ်ႇႁဝ်းၶႃႈထႅင်ႈ လၢႆလၢႆဢၼ် တီႈတိတ်းတၢင်ႇပၼ်ၼႆၶႃႈၼေႃႈ။ မွၵ်ႈၵၢင်ၶမ်ႈ ၸိူဝ်းၼႆႉၼႆၶႃႈၼေႃႈ ၵေႃႈတေမီးၶၢဝ်ႇမႂ်ႇ ၶိုၼ်ႈမႃးပၼ်ပီႈၼွင်ႉႁဝ်းၶႃႈ လႆႈလူလႆႈဢၢၼ်ႇ လႆႈထွမ်ႇလႆႈငိၼ်းမိူၼ်ၵၼ်ၼႆၶႃႈဢေႃႈ။ ပိူဝ်ႈတႃႇယိင်းငိုၼ်းႁွမ်တႄႉၵေႃႈ မိူဝ်ႈၼႆႉမီးၼင်ႇၼႆၵွၼ်ႇၼႆၶႃႈ။ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ ၼႂ်းဝၼ်းၸၼ် ဝူင်ႈတေမႃးၼႆၶႃႈဢေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း ပဵၼ်ဝၼ်းသဝ်ဝၼ်းတိတ်ႉလႄႈ တေဢမ်ႇလႆႈမႃးထူပ်းၸွမ်းပီႈၼွင်ႉႁဝ်းၶႃႈၼႆၶႃႈဢေႃႈ။ မိူၼ်ဝႃႈၶႃႈၼေႃႈ ဢမ်ႇဝႃႈတေယူႇၼႂ်းမိူင်းတႆး မိူင်းမၢၼ်ႈ မိူင်းထႆး လႄႈ လၢႆလၢႆတီႈၵေႃႈယဝ်ႉ ၶၢဝ်းၼႆႉပဵၼ်ၶၢဝ်းၾူၼ်ၼႆလႄႈ ၾူၼ်ၵေႃႈတေတူၵ်း ၼမ်လႄႈ ဢေႇတႄႉၵေႃႈတေတူၵ်းၶႃႈၼေႃႈ။ ပေႃးဝႃႈၼမ်ႁႅင်းၵေႃႈ ၼမ်ႉတေထူမ်ႈတေၼွင်းၼႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢွၵ်ႇတႃႈပႆတၢင်း ၵေႃႈၵႂႃႇမႃးမႃးၵေႃႈ ႁႂ်ႈထွမ်ႇၶၢဝ်ႇထွမ်ႇငၢဝ်း တွင်ႈထၢမ်ၵၼ်ၶႃႈၼေႃႈ။ သေယဝ်ႉၵေႃႈ ၸင်ႇၵွႆႈၵႂႃႇမႃးၼႆၶႃႈ။ ပႃးဢၼ်ၵႅတ်ႇၶႄႁႄႉၵင်ႈ မိူၼ်ၸိူင်ႉၼင်ႇ ၽႃႇယၢင်ႇမူႇၵႃႇ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ လွင်ႈၼမ်ႉၵိၼ်ၼမ်ႉၸႂ်ႉ တၢင်းၵိၼ်တၢင်းယမ်ႉ ၸိူဝ်းၼႆႉၵေႃႈ လူဝ်ႇလႆႈၾၢင်ႉ ယွၼ်ႉဝႃႈ တေႃႈလဵဝ် ဢွၼ်ၵၼ်ပဵၼ်တၢင်းပဵၼ် တွင်ႉႁႄႉတွင်ႉၵႂႃႇ ပဵၼ်ၶူမ်းပဵၼ်ၵၢႆး ၼၢဝ် ၶႆႈဝတ်းယႂ်ႇ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ တူၺ်းထိုင်လုမ်းလႃးတူဝ်ၸဝ်ႈၵဝ်ႇလီလီ လႄႈ ႁဝ်းၶႃႈ ၸင်ႇၵွႆႈထူပ်းၵၼ်ထႅင်ႈ ဝၼ်းၸၼ်ဝူင်ႈၼႃႈၼႆၶႃႈဢေႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယဵင်ႈ ၵူႈၵေႃႉၵူႈၵူၼ်းသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။